မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ မိူဝ်ႈလႂ်လႄႈ ဝၼ်းလႂ်လႄႈ မိူဝ်ႈလႂ်လႄႈ ႁဝ်းလႆႈႁၼ်တႃဝၼ်းဢွၵ်ႇၶိုၼ်ႈတီႈၸိၵ်းယွတ်ႈပၢႆလွႆ၊ မိူဝ်ႈလႂ်လႄႈ ႁဝ်းလႆႈႁၼ်တႃဝၼ်းၶိုၼ်ႈမႃးၼိူဝ်ၸိၵ်းလွႆ ပေႃးၼႆ တႃဝၼ်းသွင်ႇထွင်ႇပၼ်သၢႆလႅင်း ႁႂ်ႈမီးငိုၼ်းမီးၶမ်း ႁႂ်ႈမီးပိင်ႇၺႃႇသၢႆလႅင်း လၵ်းလႅမ်။ မိူဝ်ႈလႂ်လႄႈ ႁဝ်းလႆႈႁၼ်တႃဝၼ်းၶိုၼ်ႈၼိူဝ်ၸိၵ်းလွႆ ၽုတ်းၶိုၼ်ႈမႃး ဝၼ်းလႂ်ၵေႃႈ ပဵၼ်ဝၼ်း ႁဝ်းၵေႃႈတိုၵ်ႉမီးလူမ်းထူၺ်ႈၸႂ်ယူႇ၊ ႁဝ်းၵေႃႈတိုၵ်ႉမီးလူမ်းထူၺ်ႈၸႂ်ယူႇ၊ ႁဝ်းၵေႃႈတိုၵ်ႉႁဵတ်းၵၢၼ်ႁဵတ်းငၢၼ်းလႆႈယူႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝၼ်းလႂ် တိုၵ်ႉမီးတႃဝၼ်း ၶိုၼ်ႈမႃးတီႈၸိၵ်းလွႆ ၼႃႈတၢင်းဢွၵ်ႇ တူဝ်ႁဝ်းၵေႃႈ မီးႁႅင်းၸႂ် တိုၵ်ႉမီးလူမ်းထူၺ်ႈၸႂ် ႁဵတ်းၵၢၼ်လႆႈယူႇ။ ႁဝ်းတေသိုပ်ႇၶတ်းၸႂ် ႁဵတ်းၵၢၼ် ပုၼ်ႈတႃႇႁႃလဵင်ႉတွင်ႉ တေၶတ်းၸႂ်ပူၵ်းပွင် တေၶတ်းၸႂ်ႁဵတ်းသၢင်ႈ တႃႇၽွၼ်းလီၸဝ်ႈၵဝ်ႇ တႃႇပုၼ်ႈပၢင်ႈၸဝ်ႈၵဝ်ႇ တႃႇပၢႆးမၢၵ်ႈမီးၸဝ်ႈၵဝ်ႇ တႃႇၼႃႈၵၢၼ်ၸဝ်ႈၵဝ်ႇ တေမီးလွင်ႈလႅၵ်ႈလၢႆႈ ၶိုတ်းၵၢပ်ႈ ၶိုၼ်ႈယႂ်ႇမႂ်ႇသုင် ႁူႉတၼ်းပိူၼ်ႈ ၶိုၼ်ႈယႂ်ႇမႂ်ႇသုင်လႆႈမိူၼ်ပိူၼ်ႈၼၼ်ႉ ႁဝ်းတေၶတ်းၸႂ် ဢဝ်ႁႅင်းၸႂ်တီႈတႃဝၼ်း မႃးသႂ်ႇၼႂ်းႁူဝ်ၸႂ်ႁဝ်း။ ပေႃးႁဝ်းလုၵ်ႉမႃးၵၢင်ၼႂ်ၸဝ်ႉၸဝ်ႉ မိူဝ်ႈလႂ်လႄႈ ဝၼ်းလႂ်လႄႈ ႁဝ်းလႆႈႁၼ်တႃဝၼ်း မႅၼ်ႈၶိုၼ်ႈမႃးတီႈႁူဝ်လွႆတၢင်းဢွၵ်ႇ ပေႃးၼႆ တႃဝၼ်းၼႆႉ ပၼ်သၢႆလႅင်း တူဝ်မီးၸႂ်တင်းသဵင်ႈ ၸဵမ်တူၼ်ႈမႆႉတူၼ်ႈယိူဝ်ႈ ၸဵမ်သတ်းၸဵမ်ၵူၼ်း မဵဝ်းမီးသၢႆၸႂ်တင်းသဵင်ႈ လႆႈႁပ်ႉၽွၼ်းလီတီႈတႃဝၼ်း။ ၵွပ်ႈပိူဝ်ႈဝႃႈ တႃဝၼ်းတိုၵ်ႉမီးယူႇၵူႈဝၼ်း၊ တႃဝၼ်းမၼ်းၵေႃႈဢွၵ်ႇယူႇၵူႈဝၼ်း။ ႁဝ်းပဵၼ်ၵူၼ်း ပေႃးဝႃႈႁဝ်းလႆႈႁၼ်တႃဝၼ်းၼႆ ပွင်ႇဝႃႈႁဝ်းတိုၵ်ႉမီးလူမ်းထူၺ်ႈၸႂ်ယူႇ၊ ႁဝ်းၵေႃႈတေလႆႈမီးႁႅင်းၸႂ်၊ ႁဝ်းတေလႆႈမီးႁႅင်းၸႂ်၊ ႁဝ်းတေလႆႈမီးတၢင်းၶတ်းၸႂ် ၶတ်းၸႂ် ႁဵတ်းသင်ၵေႃႈႁဵတ်းတႄႉတႄႉ၊ ႁဵတ်းသင်ၵေႃႈႁဵတ်းတႄႉတႄႉ၊ ႁဵတ်းၵၢၼ်သင်ၵေႃႈႁဵတ်းႁႂ်ႈထိုင်တီႈ။ ႁဝ်းလူဝ်ႇမီးတၢင်းၶတ်းၸႂ်။ ပေႃးႁဝ်းမီးတၢင်းၶတ်းၸႂ် ဢဝ်တႃဝၼ်းၼႆႉ မႃးပဵၼ်ႁႅင်းၸႂ်ႁဝ်း။ မိူဝ်ႈလႂ်လႄႈ ႁဝ်းလႆႈႁၼ်တႃဝၼ်း ထွင်ႇပၼ်သၢႆလႅင်း မိူၼ်ၼင်ႇ လႅတ်ႇၼုမ်ႇၶိုၼ်ႈမႃး မီးပႃး ငဝ်းငိုၼ်းငဝ်းၶမ်း သၢႆငိုၼ်းသၢႆၶမ်း သၢႆပိင်ႇၺႃႇ သၢႆႁႅင်းၸႂ် ထွင်ႇမႃးတီႈႁူဝ်ၸႂ်ႁဝ်း ပေႃးၼႆ ၼၼ်ႉၼႃႇ ႁဝ်းၵေႃႈတေ ဝၢႆႇၼႃႈၸူးတႃဝၼ်းသေ လၢတ်ႈဝႃႈ ၶႃႈႁဝ်းၵုသူဝ်ႇလီယူႇ၊ မိူဝ်ႈၼႆႉ ၶႃႈတိုၵ်ႉမီးလူမ်းထူၺ်ႈၸႂ်ယူႇ၊ ၶႃႈတိုၵ်ႉမီးဢသၢၵ်ႈယူႇ၊ ၶႃႈတေ တေႃႇသူႈ ၶတ်းၸႂ် ၸူဝ်ႈဢသၢၵ်ႈၶႃႈ၊ ႁႂ်ႈဢသၢၵ်ႈၶႃႈ ႁႂ်ႈၽဝၶႃႈ ၸၢတ်ႈပၢၼ်ၶႃႈ လႆႈ ပေႉဝႃႉပေႉၸုင်ႇ လႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈမၢၵ်ႈ ႁႂ်ႈလႆႈမီး။ ၶႃႈတေဢဝ်ႁႅင်းၸႂ် တီႈၸဝ်ႈၶုၼ်ဝၼ်း ၸဝ်ႈၶုၼ်တႃဝၼ်းႁဝ်းၼႆႉ မႃးတင်ႈၼႂ်းႁူဝ်ၸႂ်ၶႃႈ။ ပေႃးၶႃႈတိုၼ်ႇမႃးဝၼ်းလႂ် ပေႃးၶႃႈလႆႈႁၼ်တႃဝၼ်း ၶိုၼ်ႈမႃးတီႈႁူဝ်လွႆ မီးသၢႆလႅင်းမႃး ၶႃႈၵေႃႈတိုၵ်ႉမီးလူမ်းထူၺ်ႈၸႂ်ယူႇ။ ပေႃးၶႃႈတိုၵ်ႉမီးလူမ်းထူၺ်ႈၸႂ် ၶႃႈၵေႃႈတေၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်း ၶႃႈတေၶတ်းၸႂ် ၶႃႈတေပဵၼ်ၵူၼ်းၵႆႉ ၶႃႈတေပဵၼ်ၵူၼ်းဢၵျၢင်ႉလီ ၶႃႈတေပဵၼ်ၵူၼ်းမီးတၢင်းယၢမ်ႈလီ ၶႃႈတေပဵၼ်ၵူၼ်းလီ ပူၵ်းပွင်ၽဝ ႁႂ်ႈမီးတၢင်းၶိုၼ်ႈယႂ်ႇမႂ်ႇသုင် ၶႃႈတေပဵၼ်ၵူၼ်းလီ ႁၵ်ႉပေႃႈႁၵ်ႉမႄႈ ထွမ်ႇၵႂၢမ်းပေႃႈမႄႈ ႁဵတ်းၵၢၼ်လဵင်ႉပေႃႈလဵင်ႉမႄႈ လူလွမ်လုမ်းလႃးပေႃႈမႄႈ ၶႃႈတေပဵၼ်ၵူၼ်းလီ။ ၶႃႈပၼ်ၵတိ တီႈၶုၼ်တႃဝၼ်း ဝၼ်းလႂ်လႄႈ ၶႃႈလႆႈႁၼ်တႃဝၼ်း ပွင်ႇဝႃႈ ဝၼ်းၼၼ်ႉ ၶႃႈတိုၵ်ႉပဵၼ်ၵူၼ်းၵုသူဝ်ႇလီယူႇ ၶႃႈတိုၵ်ႉပဵၼ်ၵူၼ်းၵၢမ်ႇလီယူႇ ၶႃႈတိုၵ်ႉမီးလူမ်းထူၺ်ႈၸႂ်ယူႇ ၶႃႈတိုၵ်ႉမီးသၢႆၸႂ်ယူႇ။ ပေႃးဝႃႈ ဝၼ်းလႂ်လႄႈ တႃဝၼ်းၶိုၼ်ႈမႃးႁူဝ်လွႆ ၼႃႈတၢင်းဢွၵ်ႇ ၵူႈဝၼ်းၵူႈဝၼ်း ၶႃႈၵေႃႈတေတိုၼ်ႇၶိုၼ်ႈမႃး ၸဝ်ႉၸဝ်ႉ ၵူႈဝၼ်းၵူႈဝၼ်း တေၶိုၼ်ႈမႃး ၶတ်းၸႂ်ႁဵတ်းၵၢၼ် မိူၼ်ၼင်ႇၶုၼ်တႃဝၼ်း။ တႃဝၼ်းၵေႃႈ ႁဵတ်းၸွမ်းၼႃႈတီႈတႃဝၼ်း ၵူႈဝၼ်းၵူႈဝၼ်း ဢွၵ်ႇမႃးၼိူဝ်လွႆၼႃႈတၢင်းဢွၵ်ႇ ထွင်ႇပၼ်ၵုၼ်လုမ်ႈၾႃႉ တဵမ်တူၼ်ႈမႆႉတူၼ်ႈတွၵ်ႇ တဵမ်တူၼ်ႈယိူဝ်ႈ တဵမ်သတ်း တဵမ်ၵူၼ်း လႆႈႁပ်ႉသၢႆလႅင်း သႅင်လႅတ်ႇ သေလႄႈ မီးသၢႆၸႂ်လႆႈယူႇမႃး။ ၶႃႈပဵၼ်ၵူၼ်းၼႆႉၵေႃႈ ဝၼ်းလႂ်လႄႈ ၶႃႈလႆႈႁၼ်ၶုၼ်တႃဝၼ်း ၶႃႈၵေႃႈမီးႁႅင်းၸႂ်ဢႃႉ။ ၶႃႈတေၶတ်းၸႂ်ႁဵတ်းၵၢၼ် ၶႃႈတေၶတ်းၸႂ်ႁဵၼ်းႁူႉ ၶႃႈတေၶတ်းၸႂ်ႁႂ်ႈၶႃႈမီးပိင်ႇၺႃႇသၢႆလႅင်း ၸွမ်းၼင်ႇၶုၼ်တႃဝၼ်းႁဝ်းၶႃႈ ၼႆဝႃႈၸိူင်ႉၼႆ။ ၵွပ်ႈပိူဝ်ႈဝႃႈ ႁႅင်းၸႂ်ၸဝ်ႈၵဝ်ႇၼႆႉ မၼ်းဢမ်ႇမီးၽႂ်မႃးလၢတ်ႈပၼ်ႁဝ်းလႆႈလူး။ လိူဝ်သေဝႃႈ တူဝ်ၸဝ်ႈၵဝ်ႇ လၢတ်ႈၶိုၼ်းၸဝ်ႈၵဝ်ႇ။ ႁႅင်းၸႂ်ၸဝ်ႈၵဝ်ႇၼႆႉ ႁဝ်းဢမ်ႇလူဝ်ႇၵႂႃႇယွၼ်းတီႈပိူၼ်ႈ၊ ပိူၼ်ႈၵေႃႈ တိုၼ်းဢမ်ႇမီးဝၼ်းတေမႃးပၼ်ႁဝ်း။ ႁႅင်းၸႂ်ၸဝ်ႈၵဝ်ႇၼႆႉ ႁဝ်းလူဝ်ႇလၢတ်ႈပၼ်ႁႅင်းႁင်းၵူၺ်း။ တူဝ်ၸဝ်ႈၵဝ်ႇ လူဝ်ႇပၼ်ႁႅင်းတူဝ်ၸဝ်ႈၵဝ်ႇႁင်းၵူၺ်း။ တူဝ်ၸဝ်ႈၵဝ်ႇ လူဝ်ႇပၼ်ႁႅင်းထၢတ်ႈၸႂ်ၸဝ်ႈၵဝ်ႇႁင်းၵူၺ်း။ ၼႂ်းမင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈဝႃႈ မင်ႇၵလႃႇ 38 ပႃးၼႆဝႃႇ။ ၼႂ်းမင်ႇၵလႃႇ 38 ၼၼ်ႉ မီးဝႆႉတွၼ်ႈၼိုင်ႈ မီးၵႂၢမ်းပႃႇလိ တႅမ်ႈဝႆႉဝႃႈ ပႃႇတိရူႇပတေႇသဝႃႇသေႃးၸ ပုပ်ႉပေႇၸ ၵတပုင်ႇၺတႃႇ။ ပတိရူႇၼ ပတိရူႇပ ပတိရုပ်ႈ ပတိပတ်ႉ ၶိုၼ်းမႄးၶူင်းသၢင်ႈ ၶိုၼ်းမႄးထတ်းသၢင် ၶိုၼ်းမူၼ်ႉမႄး ၶိုၼ်းၶိုင်ပွင် ၶိုၼ်းႁဵတ်းႁႂ်ႈၶႅမ်ႉလိူဝ်ၵဝ်ႇ တူဝ်ႁဝ်းၼႆႉ ဢၵျၢင်ႉႁဝ်းၼႆႉ တၢင်းယၢမ်ႈႁဝ်းၼႆႉ တၢင်းႁဵတ်းႁဝ်းၼႆႉ ႁဝ်းလူဝ်ႇၶိုၼ်းမႄးဢဝ်ႁင်းၵူၺ်းႁဝ်း။ ဢၼ်ၼႆႉမီးဝႆႉမင်ႇၵလႃႇ မီးဝႆႉၼႂ်းပပ်ႉ ပဵၼ်မင်ႇၵလႃႇ 38 ပႃးၼႆႉ ပႃးဝႆႉတွၼ်ႈၼိုင်ႈ ပတိရူႇပ ပတိရုပ်ႈတူဝ်ၵဝ်ႇ ၶိုၼ်းမူၼ်ႉမႄးတူဝ်ၵဝ်ႇ ၶိုၼ်းဝူၼ်ႉမႄးတူဝ်ၵဝ်ႇ ၶိုၼ်းပၼ်ႁႅင်းၸႂ်ၸဝ်ႈၵဝ်ႇ ၶိုၼ်းၸွႆႈလိူဝ်တူဝ်ၵဝ်ႇ ၶိုၼ်းလၢတ်ႈတေႃႇတူဝ်ၵဝ်ႇ ၶိုၼ်းယုၵ်ႉယွင်ႈတူဝ်ၵဝ်ႇ ၶိုၼ်းပၼ်ႁႅင်းၸဝ်ႈၵဝ်ႇ။ ၵၢင်ၼႂ်လုၵ်ႉမႃး ပေႃးယၵ်ႉမၢၼ်ႇၸမ်ႈ ႁႂ်ႈယုမ်ႉၼႂ်းမၢၼ်ႇၸမ်ႈၼၼ်ႉ။ ပေႃးႁဝ်းယုမ်ႉၼႂ်းမၢၼ်ႇၸမ်ႈၼႆႉ ႁဝ်းယုမ်ႉပၼ်ႁႅင်းၸႂ်ၸဝ်ႈၵဝ်ႇႁဝ်းၶိုၼ်းၼႃႇ။ ႁဝ်းယုမ်ႉၼႂ်းမၢၼ်ႇၸမ်ႈ ပေႃးႁဝ်းလုၵ်ႉမႃးၵၢင်ၼႂ် ႁဝ်းလုၵ်ႉမႃးယုမ်ႉ ဢေႃႈ မိူဝ်ႈၼႆႉၵုသူဝ်ႇလီ တိုၵ်ႉမီးလူမ်းထူၺ်ႈၸႂ်။ ၶွပ်ႈၸႂ်ၼႃႇ ၶုၼ်လူမ်း ၸဝ်ႈၶုၼ်လူမ်းၼႃႇ ၸဝ်ႈၶုၼ်လူမ်း မီးၶုၼ်သီႇပႃး တွင်းၸႂ် ၸဝ်ႈၶုၼ်လူမ်း ပဵၼ်ၶုၼ်လူမ်းၼႃႇ မီးထၢတ်ႈလူမ်း မီးထၢတ်ႈၼမ်ႉ မီးထၢတ်ႈလိၼ် မီးထၢတ်ႈၾႆး တွင်းၸႂ်။ ပေႃးပဵၼ်ၸဝ်ႈၶုၼ် ၸဝ်ႈထၢတ်ႈၾႆးၵေႃႈ ၸဝ်ႈၶုၼ်ၾႆး၊ ပေႃးပဵၼ်ၼမ်ႉၵေႃႈ ၸဝ်ႈၶုၼ်ၼမ်ႉ၊ ပဵၼ်လူမ်းၵေႃႈ ၸဝ်ႈၶုၼ်လူမ်း၊ ပေႃးပဵၼ်လိၼ် ၸဝ်ႈၶုၼ်လိၼ် ၼႆၼႃႇ။ ႁဝ်းႁွင်ႉၶဝ်ဝႃႈ ၸဝ်ႈ ၸဝ်ႈၼႆ ပွင်ႇဝႃႈ ႁဝ်းၼပ်ႉယမ်ၶဝ်။ ၼႃႇ ႁဝ်းၼပ်ႉယမ်ၶဝ် ႁဝ်းၼပ်ႉထိုဝ်ၶဝ် ၼႃႇ။ ပေႃးႁဝ်းဝႃႈၸဝ်ႈၼႆႉ ပဵၼ်ၶေႃႈၵႂၢမ်းလီ ပွင်ႇဝႃႈႁဝ်းၼပ်ႉယမ်ၶဝ် ႁဝ်းၼပ်ႉထိုဝ်ၶဝ်။ မၼ်းပဵၼ်သီႇၸဝ်ႈၼၼ်ႉလႄႈ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး မၼ်းမီးသီႇထၢတ်ႈ။ ပေႃးႁဝ်းဝႃႈထၢတ်ႈလိၼ်ၼႆႉ မၼ်းၵေႃႈယူဝ်းယူဝ်းၼႃႇ။ တႄႇပေႃးႁဝ်းဝႃႈၸဝ်ႈၼႆႉၼႃႇ မၼ်းၶႅမ်ႉမႃးထႅင်ႈဢိတ်းၼႃႇ။ မိူၼ်ၼင်ႇၵႂၢမ်းထႆးၼႆႉ ၵႂၢမ်းထႆးၼႆႉ ၸဝ်ႈၶုၼ်လိူၼ် ၸဝ်ႈၶုၼ်ဝၼ်း ၶဝ်ဝႃႈၸိူင်ႉၼၼ်ၼႃႇ။ တႆးႁဝ်းၼႆႉဝႃႈ လိူၼ်ဝၼ်းၼႆ ၸွင်ႇၸႂ်ႈ။ တႄႇၵႂၢမ်းထႆးၼႆႉ ၶဝ်လၢတ်ႈၶႅမ်ႉၼႃႇ ၶဝ်ဝႃႈႁိုဝ် พระอาทิตย์ ၼႃႇ။ พระอาทิตย์ ၼႆႉ ပွင်ႇဝႃႈ พระ ၼႆႉ ပွင်ႇဝႃႈၸဝ်ႈ พระอาทิตย์ ၼႃႇ။ พระอาทิตย์ ၼႆႉ พระ ၼႆႉ ပွင်ႇဝႃႈၸဝ်ႈ อาทิตย์ ၼႆႉ ပွင်ႇဝႃႈတႃဝၼ်းၼၼ်ႉၼႃႇ พระอาทิตย์။ ပေႃးဝႃႈလိူၼ်ၼႆႉသမ်ႉ ၵူၼ်းထႆးၼႆႉသမ်ႉဝႃႈႁိုဝ် พระจันทร์ ၼႆဝႃႈ พระจันทร์ พระ ၼႆႉ ပွင်ႇဝႃႈၸဝ်ႈၼႃႇ จันทร์ ၼႆႉ ပွင်ႇဝႃႈလိူၼ်ၼၼ်ႉၼႃႇ พระจันทร์ พระจันทร์ ၼႃႇ။ ပေႃး พระจันทร์ ၼႆႉ ပွင်ႇဝႃႈလိူၼ် ပေႃး พระอาทิตย์ ၼႆႉသမ်ႉဝႃႈ ပွင်ႇဝႃႈတႃဝၼ်းၼႃႇ။ ပိူၼ်ႈမေႃလၢတ်ႈၵႂၢမ်းၼႃႇ ပိူၼ်ႈမေႃလၢတ်ႈ ပိူၼ်ႈပဵၼ်မိူင်းဢၼ်ၶႅမ်ႉလႅပ်ႈယဝ်ႉ ပိူၼ်ႈพัฒนา ယဝ်ႉ ပိူၼ်ႈปฏิรูป ယဝ်ႉၼႃႇ ปฏิรูป ယဝ်ႉၼႃႇ ปฏิรูป ယဝ်ႉ ပိူၼ်ႈမူၼ်ႉမႄးယဝ်ႉ ပိူၼ်ႈႁဵတ်းၶႅမ်ႉ တၢင်းလၢတ်ႈၵေႃႈၶႅမ်ႉ တၢင်းႁဵတ်းၵေႃႈၶႅမ်ႉ ၸင်ႇဝႃႈ ႁဝ်းဝႃႈ ၸဝ်ႈၶုၼ်လိူၼ် ၸဝ်ႈၶုၼ်ဝၼ်းၼႆၼႃႇ။ ပေႃးႁဝ်းႁွင်ႉပိူၼ်ႈၼႆႉ ႁဝ်းသႂ်ႇပႃးၸဝ်ႈၼႆႉ ပွင်ႇဝႃႈႁဝ်းၼပ်ႉထိုဝ်ပိူၼ်ႈၼႃႇ။ ပေႃးပဵၼ်သြႃႇၼႆႉၵေႃႈ ပေႃႈသြႃႇ မႄႈသြႃႇ၊ ပေႃးပဵၼ်ၸဝ်ႈၼႆႉၵေႃႈ ၸဝ်ႈၼၼ်ႉ ၸဝ်ႈၼႆႉၼႆႉ ႁဝ်းသႂ်ႇၸဝ်ႈပိူၼ်ႈၼႃႇ ပွင်ႇဝႃႈႁဝ်းၼပ်ႉယမ်ပိူၼ်ႈ ႁဝ်းၼပ်ႉထိုဝ်ပိူၼ်ႈ။ ၸဝ်ႈၼမ်ႉ ၸဝ်ႈလိၼ်ၼႃႇ ၸဝ်ႈၶုၼ်လိူၼ် ၸဝ်ႈၶုၼ်ဝၼ်း ၸဝ်ႈၼၢင်းသုရသတိၼႃႇ ၸဝ်ႈၼၢင်းသုရသဝတိ ၸဝ်ႈၼၢင်းသုရသတိၼႃႇ ၸဝ်ႈမႄႈသုရသတိ ၸဝ်ႈၼၢင်းသုရသတိၼႃႇ။ မၢၼ်ႈတႄႉ ၵႂၢမ်းမၢၼ်ႈၼႆႉ ၶဝ်ႁွင်ႉဝႃႈၸဝ်ႈမႄႈ၊ မၢၼ်ႈၼႆႉ ၶဝ်တႅမ်ႈဝႃႈ แม่ต่อสุรสตรี ၼႃႇ แม่ต่อสุรสตรี။ ပေႃးဝႃႈ ၵႂၢမ်းမၢၼ်ႈၼႆႉဝႃႈ ต่อ ၼႆႉ ပွင်ႇဝႃႈၸဝ်ႈၼၼ်ႉၼႃႇ แม่ต่อสุรสตรี။ ႁဝ်းသႂ်ႇပၼ်ၸဝ်ႈၼႆႉၵေႃႈ ပဵၼ်ၵႂၢမ်းလီၼႃႇ။ မိူဝ်ႈၼႆႉ ပၼ်ႁႅင်းၸႂ်တဵမ်ၸဝ်ႈၼႃႇ ပၼ်ႁႅင်းၸႂ်တဵမ်ၸဝ်ႈ ပဵၼ်ဝၼ်းလီ ၵေႃႈ ႁႂ်ႈမီးႁႅင်းၸႂ် ႁဵတ်းၵၢၼ်ႁဵတ်းငၢၼ်း ႁႂ်ႈမေႃပၼ်ႁႅင်းၸႂ်ၸဝ်ႈၵဝ်ႇၶိုၼ်း ႁႂ်ႈမေႃလုမ်းလႃးတူဝ်ၸဝ်ႈၵဝ်ႇၶိုၼ်း ႁႂ်ႈမေႃတူၺ်းတူဝ်ၸဝ်ႈၵဝ်ႇၶိုၼ်း။ ၶေႃႈၵႂၢမ်းမၼ်းပၼ်ႁႅင်းၸႂ် ႁႂ်ႈပၼ်ႁႅင်းၸႂ်ၸဝ်ႈၵဝ်ႇ ၵူႈဝၼ်းၵူႈဝၼ်း လိူဝ်သေၸဝ်ႈၵဝ်ႇ ၶိုၼ်းပၼ်ႁႅင်းၸဝ်ႈၵဝ်ႇယဝ်ႉ ႁဝ်းဢမ်ႇၸၢင်ႈမုင်ႈမွင်းပိူၼ်ႈပၼ်ႁႅင်းႁဝ်း။ ၽိူဝ်ႇတႃႇႁဝ်းမုင်ႈမွင်းပိူၼ်ႈပၼ်ႁႅင်းႁဝ်း တႃႇႁဝ်းၶိုၼ်းပၼ်ႁႅင်းႁဝ်း တူဝ်ႁဝ်း သူပ်းႁဝ်း တူဝ်ႁဝ်း ၶိင်းႁဝ်း ၶိုၼ်းလုမ်းလႃးတူဝ်ႁဝ်းၼႆလႄႈ လီလိူဝ်ပိူၼ်ႈၼႃႇၶႃႈ။ ဢေႃႈၶႃႈ ယိၼ်းၶႃႈ ယိၼ်းလီယိၼ်းၸူမ်းၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၽူႈထွမ်ႇငိၼ်း မီးႁႅင်းၸႂ် မိူၼ်တႃဝၼ်း တႃဝၼ်းဢွၵ်ႇမႃး တႃဝၼ်းလႅင်းၼႃႇ ၸဝ်ႈၶုၼ်တႃဝၼ်း ၸဝ်ႈၶုၼ်တႃဝၼ်းလႅင်းၶိုၼ်ႈမႃး မီးသၢႆလႅင်းၶမ်း သၢႆလႅင်းငိုၼ်း သၢႆလႅင်းၶမ်း သၢႆလႅင်းပိင်ႇၺႃႇ သၢႆလႅင်းပၼ်ႁႅင်းၸႂ်။ ႁဝ်းပဵၼ်ၵူၼ်းၵေႃႈ ႁႂ်ႈမီးႁႅင်းၸႂ် မိူၼ်ၼင်ႇၸဝ်ႈၶုၼ်တႃဝၼ်း ႁႂ်ႈလႅင်းၶိုၼ်ႈမႃးၼိူဝ်ႁူဝ်လွႆ ၵူႈဝၼ်းၵူႈဝၼ်း ႁႂ်ႈၶတ်းၸႂ်သိုပ်ႇ ႁဵတ်းၵၢၼ်ႁဵတ်းငၢၼ်းၽႂ်မၼ်း ႁႂ်ႈမီးတၢင်းၶိုၼ်ႈယႂ်ႇမႂ်ႇသုင် ႁႂ်ႈၶႅမ်ႉလီသွၼ်တွၼ်းသေၵဝ်ႇ ႁင်းၽႂ်ႁင်းမၼ်းၶႃႈၼႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။